သူင်ထိုင် ၽူႈထွမ်ႇတြႃးႁဝ်း တင်းသဵင်ႈတင်းလၢႆ။ ၶႃႈတေမႃးႁေႃးၼႄ ၼိပ်ႉပၢၼ်ႇၼႆႉ မီးယူႇတႄႉယူႇႁႃႉ၊ သမ်ႉမီးတီႈလႂ် တေႁဵတ်းႁိုဝ်ႁူႉ။ ၼိပ်ႉပၢၼ်ႇၼႆႉ မီးတႄႉယူႇႁႃႉ၊ ပေႃးၼႆၸိုင် တေလႆႈဝႃႈ မီးတႄႉယူႇၼႆယူႇ။ ပေႃးမီးလွင်ႈတၢင်းတၢႆၵေႃႈ တေႃႈလူဝ်ႇမီးလွင်ႈတၢင်းဢမ်ႇတၢႆၼၼ်ႉၵေႃႈ တေႃႈတေမီးယူႇ ဢမ်ႇႁၢင်ႉယဝ်ႉ။ ၼႂ်းလေႃးၵလူင်ၼႆႉ ပေႃးမီးလွင်ႈမႂ်ႇၵေႃႈ တေႃႈမီးလွင်ႈၵတ်းၼႆယူႇယဝ်ႉ။ ယွၼ်ႉၼၼ် လွင်ႈဝႃႈ ၼိပ်ႉပၢၼ်ႇ မီးတႄႉယူႇ ၵူၺ်းၼႆၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ၼႄဝႆႉလၵ်းထၢၼ်မၼ်း ၼင်ႇၼႆယူႇ။ ၶေႃႈဢၼ်ဝႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ မီးယူႇႁႃႉ၊ ပေႃးသမ်ႉမီးတီႈလႂ် သမ်ႉတေလႆႈႁဵတ်းႁိုဝ်ႁူႉ ၼႆ ၸိူဝ်းၼႆႉ ၵဵဝ်ႇလွင်ႈၼႆႉသေ ဢၼ်ဢွၼ်တၢင်းသုတ်း တေလႆႈဢဝ် ဢၼ်ၶုၼ်ႁေႃၶမ်း မိလိၼ်ႇတ လႄႈ ၸဝ်ႈၼႃးၵသိင်ႇ ထၢမ်တွပ်ႇၵၼ်ၼၼ်ႉ ၼႄဢွၼ်တၢင်းသုတ်း ဢိတ်းၼိုင်ႈယူႇ။ ၶုၼ်ႁေႃၶမ်းဝႃႈ ၸဝ်ႈႁဝ်း ပေႃးထၢၼ်ႈဝႃႈ ၼိပ်ႉပၢၼ်ႇၼႆႉ ယၢမ်ႈမီးၼႆယူႇၵေႃႈ ၵူၼ်းမိူဝ်ႈၵွၼ်ႇၶဝ် လီလႆႈႁၼ်ယဝ်ႉ။ ပေႃးမီးမိူဝ်ႈလဵဝ်ၼႆၵေႃႈ ၵူၼ်းမိူဝ်ႈလဵဝ် လီလႆႈႁၼ်ယူႇယဝ်ႉ။ ပေႃးသမ်ႉဝႃႈ ပႂ်ႉဝႆႉယူႇၼႆၵေႃႈ ႁဝ်းၶႂ်ႈၵႂႃႇတီႈလႂ်ၵေႃႈ တေႃႈလႆႈယူႇၼႆသေ တေဢွၼ်ၵၼ် ယူႇပႂ်ႉဝႆႉဝႃႈ။ ယွၼ်ႉၼၼ် ၼိပ်ႉပၢၼ်ႇဢၼ်ဝႃႈၼႆႉ မီးၸိူင်ႉၼင်ႇၼႆႁိုဝ်ၼႆလႃႇ။ ၸဝ်ႈဢႃႇၼၼ်ႇၵသိင်ႇ ၸင်ႇတွပ်ႇဝႃႈ ၸဝ်ႈႁေႃၶမ်းဢိူၺ်း၊ ၼိပ်ႉပၢၼ်ႇဢၼ်ဝႃႈၼႆႉ ဢမ်ႇမီးၼႂ်းလေႃးၵ ၶၢဝ်းယၢမ်းလႂ် ဢတိတ်ႈမိူဝ်ႈပူၼ်ႉမႃးၼၼ်ႉၵေႃႈ ဢမ်ႇမီး။ ပၢတ်ႈၸုပၢၼ်ႇမိူဝ်ႈလဵဝ်ၼႆႉၵေႃႈ ဢမ်ႇမီး၊ ဢၼႃႇၵၢတ်ႈမိူဝ်းၼႃႈၼၼ်ႉၵေႃႈ ဢမ်ႇမီး။ ပေႃးသမ်ႉဝႃႈ ထၢမ်ဝႃႈ ပေႃးၼၼ် ၼိပ်ႉပၢၼ်ႇၼႆႉ ဢမ်ႇမီးၶႃႈႁႃႉၼႆတႄႉ တေလႆႈတွပ်ႇဝႃႈ မီးယူႇၼႆယူႇ။ ပိူင်တႅၵ်ႈမၼ်း မိူၼ်ၼင်ႇ ႁဝ်းဢဝ်မႆႉသွင်လႅမ်ႈ မႃးပွတ်း မိူဝ်ႈထူၵၼ် မိူဝ်ႈပွတ်းၼၼ်ႉ မႆႉပွတ်းၼၼ်ႉတႄႉ ဢမ်ႇမီးၾႆး၊ မိူဝ်ႈပွတ်းမႃးၼၼ်ႉသမ်ႉ ဢွၵ်ႇၾႆးမႃးၼင်ႇၼၼ်။ ၾႆးၼႆႉသမ်ႉ လုၵ်ႉတီႈလႂ်မႃးၼႆ လုၵ်ႉတီႈမႆႉၼၼ်ႉ ဢွၵ်ႇမႃး တေလႆႈဝႃႈၼႆယဝ်ႉ။ ၾႆးၼၼ်ႉ မီးဝႆႉ ဢွၼ်တၢင်းႁႃႉၼႆၵေႃႈ ဢမ်ႇၸႂ်ႈ၊ မိူဝ်ႈပွတ်းႁႃႉၼႆၵေႃႈ ဢမ်ႇၸႂ်ႈ၊ ဢၼ်တေမီးႁႃႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မိူၼ်ၼင်ႇၼၼ်ယဝ်ႉ ၼိပ်ႉပၢၼ်ႇဢၼ်ဝႃႈၼႆႉ ၼႂ်းလွတ်ႈၵႃႇလသၢမ်ၶၢဝ်းယဝ်ႉ ဢၼ်မီးၼႂ်းလေႃးၵ ၵႃႇလလႂ် ၼိပ်ႉပၢၼ်ႇဢၼ် ပေႃးၼႆ ဢဝ် ဢၼိၸ်ႉၸ တုၵ်ႉၶ ဢၼတ်ႉတ တြႃးသၢမ်ပိူင်ၼႆႉ မႃးပွတ်းၵၼ်သေ မိူၼ်ၼင်ႇ ၾႆးဢွၵ်ႇမႃးၼႂ်းမႆႉၼၼ်ႉသေ ၼိပ်ႉပၢၼ်ႇၵေႃႈ တေဢွၵ်ႇမႃးၼင်ႇၼၼ်ယဝ်ႉ။ ယွၼ်ႉၼၼ် ၼိပ်ႉပၢၼ်ႇဢၼ်ဝႃႈၼႆႉ ဢမ်ႇလၢတ်ႈလႆႈဝႃႈ မီးယူႇတီႈလႂ် တီႈဢၼ်သင်ႇၶႃႇတြႃး ယဵၼ်ယမ်ၼၼ်ႉ ပဵၼ်ၼိပ်ႉပၢၼ်ႇဢၼ်လႆႈဝႃႈၼႆယဝ်ႉ။ ယွၼ်ႉပိူဝ်ႈသင်ၼႆ သင်ဝႃႈ ၾႆးမႆႈယဝ်ႉ ၶိုၼ်းမွတ်ႇၵႂႃႇၼႆၸိုင် ဢမ်ႇၸႂ်ႈဝႃႈ မွတ်ႇတၢင်းတီႈ ယွၼ်ႉၼၼ် ယွၼ်ႉပိူဝ်ႈႁႃႉၼၼ်ႉယဝ်ႉ။ ပိူင်တႅၵ်ႈမၼ်း မိူၼ်ၼင်ႇ ဢိင်ဢႃႇယုင်ႇသေပဵၼ် တၼ်ႇႁႃႇၼၼ်ႉ မၼ်းၶိုၼ်းမွတ်ႇယဵၼ် တီႈဢႃႇယုင်ႇၼၼ်ႉၵူၺ်းၼင်ႇၵဝ်ႇၼႆယဝ်ႉ။ သင်ဝႃႈၶႂ်ႈၼႄတီႈမၼ်းၼႆၸိုင် တေလႆႈဝႃႈ ၸိူင်ႉၼၼ်ၼင်ႇၵူၺ်းယဝ်ႉ။ ၽြႃးပဵၼ်ၸဝ်ႈႁဝ်း သၸ်ႉၸတြႃးသီႇပႃးၼႆႉ မီးတီႈတူဝ်ၶၼ်ႇထႃႇႁဝ်းၵူၺ်းယဝ်ႉၼႆလႄႈ ၼႂ်းၶၼ်ႇထႃႇတူဝ်ႁဝ်းၼႆႉ ၼႂ်းလေႃးၵတုၵ်ႉၶၵေႃႈမီး လေႃးၵသမုတယ ဢၼ်ပဵၼ်လွင်ႈတၢင်းၼၼ်ႉၵေႃႈမီး လေႃးၵၼိရေႇတတႃႇ ဢၼ်တေမွတ်ႇယဵၼ်ၼၼ်ႉၵေႃႈ တေႃႈမီးၼႂ်းၶၼ်ႇထႃႇတူဝ်ႁဝ်းၼႆႉ သဵင်ႈသဵင်ႈယဝ်ႉ။ လိူဝ်ၼၼ်ႉ လေႃးၵၼိၵမိၼိ ဢၼ်ဝႃႈၼၼ်ႉၵေႃႈ တေႃႈမီးယဝ်ႉ။ ပေႃးၼၼ် သင်သမ်ႉဝႃႈ ၼိပ်ႉပၢၼ်ႇမီးတီႈလႂ်ၼႆၸိုင် တေလႆႈဝႃႈ မီးတီႈတူဝ်ၶၼ်ႇထႃႇႁဝ်းၼႆယဝ်ႉ ၼႆယဝ်ႉ။ ပေႃးတေဝႃႈ ပိူင် ထႅင်ႈပိူင်ၼိုင်ႈၸိုင် လေႃးၽႁဝ်းၼၼ်ႉ မွတ်ႇယဵၼ်တီႈလႂ်ၼႆ မိူၼ်ၼင်ႇ ၵိလေႇသႃႇ ၽြႃးပဵၼ်ၸဝ်ႈႁဝ်းၼၼ်ႉ သမ်ႉမွတ်ႇယဵၼ်တီႈလႂ် ပေႃးၼႆၸိုင် မၼ်းၵေႃႈၶိုၼ်းမွတ်ႇတီႈတူဝ်တူၼ်ၽြႃးပဵၼ်ၸဝ်ႈယဝ်ႉၵူၺ်းယဝ်ႉ။ တီႈဢၼ်ၵိလေႇသႃႇ မွတ်ႇၵႂႃႇၼၼ်ႉ ႁွင်ႉဝႃႈ ၼိပ်ႉပၢၼ်ႇၼႆယဝ်ႉ။ တေႁဵတ်းႁိုဝ်ႁူႉဝႃႈ ၼိပ်ႉပၢၼ်ႇမီး ပေႃးလႂ်ၼႆၸိုင် ပေႃးမီးဢၼ်ၵေႃႈ တေႃႈဢၼ် မီးဢၼ်ၵတ်း ပေႃးမီးမႆႈၵေႃႈ တေႃႈတေမီးၾႆးမွတ်ႇယဝ်ႉ။ ဢၼ်မိူၼ်ၼင်ႇၼင်ႇၼႆၼၼ်ႉၵေႃႈ တေႁူႉဝႃႈလႆႈဝႃႈ ၼိပ်ႉပၢၼ်ႇၼႆယူႇ ၼႆၼၼ်ႉယဝ်ႉ။ ထႅင်ႈပိူင်ၼိုင်ႈၵေႃႈ တေႁူႉဝႃႈလႆႈၼၼ်ႉတႄႉ ပဵၼ်လွင်ႈဢၵျၢင်ႉတၢင်းၵမ်ယဝ်ႉ။ ၼိပ်ႉပၢၼ်ႇသမ်ႉဝႃႈမီးတႄႉသေ သင်သမ်ႉဢမ်ႇၼႄသဵၼ်ႈတၢင်းမၼ်းၼႆၸိုင် ပဵၼ်တီႈဝႃႈယူႇၼႆတႄႉ ၽြႃးပဵၼ်ၸဝ်ႈႁဝ်းယူႇ သင်ၶႂ်ႈၵႂႃႇၼိပ်ႉပၢၼ်ႇ ဢွၼ်တၢင်းသုတ်းၼႆ ပေႃးၵႂႃႇၼၼ်ႉယူႇၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၼႄဝႆႉလၢႆးမၼ်း သဵၼ်ႈတၢင်းၵႂႃႇမၼ်းလီငၢမ်းယူႇ။ ဢၼ်ပဵၼ်မၵ်ႉၵင်ႇပႅတ်ႇပႃးၼၼ်ႉ ပဵၼ်သဵၼ်ႈတၢင်း တႃႇတေႁွတ်ႈၼိပ်ႉပၢၼ်ႇယဝ်ႉ။ ၵျၢင်ႉႁဵတ်းၸွမ်းသေ ဢၼ်သင်ဝႃႈႁဵတ်းတီႈၼႂ်းတူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီးတေႃးသသေဢိတ်း ပေႃးၼႆၸိုင် တီႈတေႃးသမွတ်ႇယဵၼ်ၼၼ်ႉ တၵ်းပဵၼ်ၼိပ်ႉပၢၼ်ႇယဝ်ႉ။ ဢမ်ႇတၢပ်ႈလူဝ်ႇႁႃတီႈလႂ် ၼိပ်ႉပၢၼ်ႇဢၼ်ဝႃႈၼၼ်ႉ မီးၽုင်ႇ မီးၶူင်း မီးယူႇတီႈၼိူဝ်ၵၢင်ႁၢဝ်ၼၼ်ႉ ဢမ်ႇၸႂ်ႈတီႈဢၼ် ၵိလေႇသႃႇ တီႈတူဝ်ၵူၼ်းႁဝ်း ဢမ်ႇမီးယဝ်ႉသေ မွတ်ႇယဵၼ်ႁၢႆၵႂႃႇသဵင်ႈၼၼ်ႉ ႁွင်ႉဝႃႈၼိပ်ႉပၢၼ်ႇယဝ်ႉ။